ဢဝ် ပေႃးဢမ်ႇမႃးတႄႉ ဢမ်ႇၸၢင်ႈဝႃႈ မၼ်းၼႆၼႃႇ။ ပေႃးလိၵ်ႈၸႂ်ႁူဝ်ၵၢင်ႉၶဝ်ၵေႃႈ သေႃးတႄႉ ထွမ်ႇ တင်ႈဢဝ်ၼႂ်းမိူဝ်းၼႃႈ မိူဝ်းၽုင်မိူဝ်းႁိုဝ်းၵႂႃႇ ၸဝ်ႈလႂ်မေႃ လွတ်ႈလၢတ်ႈပၼ်ႁႂ်ႈလုၵ်ႈဢွၼ်ႇယဵၼ် ၸဝ်ႈလႂ်ထၢၼ်ႇပဵၼ် ႁႂ်ႈမိူဝ်းယွၵ်ႇလၢၼ်ၸဝ်ႈဢွၵ်ႇၶမ်း ႁႂ်ႈမေႃယွၵ်ႇဢဝ်လုၵ်ႈဢွၼ်ႇၼွၼ်းလပ်းလႄႈ ယႃႇႁႆႈ။ ႁႂ်ႈမေႃယွၵ်ႇဢဝ်လုၵ်ႈဢွၼ်ႇ ၶႂ်ႈၵိၼ်လႄႈ ယႃႇမေႃး။ ႁႂ်ႈမေႃသေႃးဢဝ်လုၵ်ႈဢွၼ်ႇၼၼ်ႉ ႁႂ်ႈသိုဝ်ႈသိုဝ်ႈႁိုင်ၸဵတ်ႇၵႃႈယဵၼ်ၵႃႈ။ ၸဝ်ႈၶုၼ်ႁေႃၶမ်းႁဝ်း တေပၼ်သူး။ ပေႃးဝႃႈပဵၼ်မႄႈယိင်း ဢမ်ႇမီးၽူဝ်လႄႈ ၶႂ်ႈၼၢင်းႁေႃၶမ်းၶွင်ၸဝ်ႈတေဢဝ်။ ပေႃးဝႃႈပဵၼ်ၵူၼ်းၸၢႆး ဢမ်ႇမီးမေးလႄႈ ၶႂ်ႈလုၵ်ႈၶူၺ်ၶွင်ၸဝ်ႈတေပၼ်။ လိူဝ်သေၼၼ်ႉ ပေႃးဢမ်ႇႁဵတ်းႁဵင်မဵဝ်းၼႆၵေႃႈ ၶႂ်ႈလႆႈၸၢင်ႉမႃႉ ဝူဝ်းၵႂၢႆး ပဵတ်းလၢႆး ၵႆႇမူၼႆၵေႃႈလႆႈ။ ၶႂ်ႈလႆႈႁိူၼ်းသီႇၸၼ်ႉႁႃႈၶႃႈ ၵွင်ၸဝ်ႈတေဢၢပ်ႈပၼ်။ ၶႂ်ႈလႆႈငိုၼ်းၶမ်းၵေႃႈ ဢၢၼ်ႇဢဝ်ၵႂ်ႈၵေႃႈလႆႈၶႃႈ ၸိူဝ်း။ မိူဝ်းၶႃႈ မိူဝ်းၶႃႈ ဢမ်ႇဝႆႉၵူၼ်းမီးၵူၼ်းၽၢၼ်ၶႃႈ၊ ဢမ်ႇဝႆႉမႄႈယိင်းၵူၼ်းၸၢႆးၶႃႈ။ ပေႃးၽႂ်မိူဝ်းယွၵ်ႇလႄႈယဵၼ် တေလႆႈပဵၼ်ၶူၺ်ၶႃႈ၊ ဢမ်ႇပဵၼ်ၶူၺ်ၵေႃႈ တေလႆႈသူးၶႃႈ၊ တေလႆႈသူးငိုၼ်းသူးၶမ်းၶႃႈ။ ပေႃးဝႃႈမိူဝ်းယွၵ်ႇလႄႈမၼ်းယဵၼ် မၼ်းဢမ်ႇႁႆႈ ပေႃးၼႆ တေလႆႈၸိုဝ်ႈပေႃးၸႂ်ၶႃႈ ၸိူဝ်း။ ပဵၼ်ၶိင်ႇၶၢင်ယၢင်းတႆး ၶႂ်ႈယွၼ်းၵူၼ်းလၢဝ် ၸၢဝ်းလႅင်း သႅင်ၶမုၵ်ႉၶဝ် ပဵၼ်ပလွင်ႈၵွင်ႇသုင် မူးၸိူဝ်းၽႂ် ဢမ်ႇဝႃႈၶႃႈ၊ ဢမ်ႇယိူၵ်ႈၽႃႇသႃႇ ဢမ်ႇယွႆႈၵူၼ်းၶႃႈ။ ပေႃးၽႂ်တၢၼ်ႇပဵၼ်တၢၼ်ႇလွၼ်ႉ တၢၼ်ႇဢဝ်လွၼ်ႉယဵၼ်ၵွၼ်ႇၵၼ်မိူဝ်းၶႃႈ ၸိူဝ်း။ ၽႂ်ၼၼ်ႉယဝ်ႉ ၵမ်းၼႆႉ သမ်ႉသေႃးမႃး ယိုဝ်းယိုဝ်းဢၢႆႈၵၢမ်ႇၽၢၼ် ၵမ်းၼႆႉ သမ်ႉသေႃးမႃး မၼ်းၵေႃႈၼႅတ်ႈၶုၼ်လုၵ်ႉဢႃႈ တိုၵ်ႉသီၼႃႈသီတႃ မီးႁူဝ်ၽီၶႆႈ မႄႈၶဝ်ၵေႃႈ ၶိုၼ်ႈႁိူၼ်းမႃး ၼႆႉ ႁိူၺ်း ပိူၼ်ႈသွႆႈမႃးၵႆႈ မႄႈပေႃးမွင်းႁႃႉ လုၵ်ႈၸဝ်ႈႁေႃၶမ်းဢႃႈ လၢၼ်ၸဝ်ႈႁေႃၶမ်းဢႃႈ မႃးႁႂ်ႈလႆႈ 8 လိူၼ် ယိပ်းၶဝ်ႈၼႆယဝ်ႉဝႃႈ။ ၽႂ်မိူဝ်းယွၵ်ႇလႆႈယဵၼ် မၼ်းလႆႈပဵၼ်ၶူၺ်ဝႃႈ ပေႃးပဵၼ်ၵူၼ်းၸၢႆး ပေႃးပဵၼ်မႄႈယိင်း ပေႃးၼႆတႄႉ တေလႆႈပဵၼ်မေးၸဝ်ႈႁေႃၶမ်းမႃး ၸဝ်ႈဢဝ်ဝႃႈမႃး မႄႈမူၺ်ႉၸၢမ်းၼႆႉလႃႇ မႄႈ ဢူႈသူႈပႅတ်ႈၵေႃႈလႆႈမႃးၵႃႈ ထႃႈဢူႈသူႈပႅတ်ႈၵေႃႈလႆႈၵေႃႈ မႂ်းႁႆႈတႄႉလႄႈ။ ၵမ်း လုၵ်ႈၸၢႆး လုၵ်ႈၸၢႆးၵေႃႈ ၶႂ်ႈမိူဝ်းၸၢမ်းၼႆႉၼေႃႈ မႄႈၼေႃႈ။ ထၢမ်တူၺ်းပေႃႈသူလႄႈ ပေႃႈမီးလႂ် မႄႈမႃးပုၼ်ႉၼႆႉ ယႃႇ ဢၢႆႈၸၢႆးဝႃႈ ဢၢႆႈပိူၼ်ႈႁွင်ႉသေႃးၵႂႃႇမိူဝ်ႈၵႆႈၼႆႉၼႆႉ မိူဝ်းယွၵ်ႇဢဝ်လၢၼ်လွၼ်ႉၶုၼ်ႁေႃၶမ်း ဢၼ်ႁႆႈလႆႈႁိုင်ၸဵတ်းၼၼ်ႉၼႆႉ မၼ်းၶႂ်ႈမိူဝ်းၸၢမ်းတူၺ်းၼႆဝႃႈ။ မႂ်းဢၢၼ်းပဵၼ်ႁႃႉဢၢႆႈ။ ၶႃႈတေဢၢၼ်းႁိုင်ယဵၼ်ဢေႃႈ လွၼ်ႉတီႈယဵၼ်ယဵၼ်ၶႃႈ ႁူႉၼႃႇဢူႈ။ ၸၢမ်းတူၺ်းၼႆမေႃႈ ယုင်ၸၢင်ႈပဵၼ်ၶူၺ်ႁေႃၶမ်းယဝ်ႉမႂ်းဝႃႈ။ ၸၢင်ႈပဵၼ် ၸၢင်ႈပဵၼ် တႅမ်ႈၸၢင်ႈမၼ်းၼႃႇ ပေႃးၼေႃႈ မၼ်းၶႃႈ ၶႃႈၵႂႃႇၸၢမ်းတူၺ်းၼေႃႈ။ ၸၢမ်းတူၺ်းလႄႈ ပိူၼ်ႈၼႆႉ ပိူၼ်ႈမီးဢၼ်ယွၵ်ႇဢိူဝ်ႈဢၢႆႈ မၼ်းတေဢဝ်သင်ၵႂႃႇယွၵ်ႇ မၼ်းၵႂႃႇႁႃ မၼ်းၶႃႈၵႂႃႇႁႃမၢၵ်ႇမႆႉမၢၵ်ႇတွၵ်ႇၵၼ်ပုၼ်ႉၼႃႇ ဝႃႈၶဝ်ထိူၼ်ႇၵႂႃႇၵမ်းၼႆႉ သွၵ်ႈသွၵ်ႈမႃး သွၵ်ႈသွၵ်ႈမႃး ၺႃးမၢၵ်ႇၼွတ်ႈသီႇလုၵ်ႈဝႃႈ မၢၵ်ႇၼွတ်ႈၼႆႉယဝ်ႉ မၢၵ်ႇၼွတ်ႈၼႆႉယဝ်ႉ ၼႆဝႃႈ တေပဵၼ်ၵျေးၸူးတီႈၵဝ် မၢၵ်ႇၼွတ်ႈၼႆႉ တေပဵၼ်ၵျေးၸူးတီႈၵဝ် ၸႃႉဝႃႈၼႆတႄႉ မႆႉမၢၵ်ႇတၢင်ႇတူၼ်ႈၼႆႉတႄႉ ပၢႆဢမ်ႇၵိုင်ႇႁႃလိၼ် မၢၵ်ႇၼွတ်ႈၼႆႉ ပၢႆၸွပ်ႈႁႃလိၼ် ၼႆႉပဵၼ်ၵျေးၸူးၵဝ် ဢဝ်မႃးတႄႉ မႃးၽႅဝ်ႁိူၼ်းဢဝ်လူး လႆႈဢႃႈ ဢူဝ်း လႆႈမၢၵ်ႇႁင်းဢၢႆႈ လႆႈမၢၵ်ႇၼွတ်ႈ ဢူဝ်း လွင်ႈၼႆႉဢွင်ႇဢႃႈ ဢွင်ႇ မၢၵ်ႇၼွတ်ႈပေႃးၵိုင်ႇၼႃႇ မၢၵ်ႇၼွတ်ႈပေႃးၵူမ်ႈႁႃလိၼ်ဢဝ်လူး ပိူၼ်ႈၼႆႉ ၶႆႇပဵတ်းၶႆႇႁၢၼ်ၵွၼ်ႇမႃး ႁဝ်းမီးၶႆႇဢၼ်ၵေႃႈ ၶႆႇၼူၵ်ႉၸွၵ်ႇၵႄႈယဝ်ႉဢူႈ ၶဝ်ယွၼ်းဢဝ်ၶႆႇၼူၵ်ႉၸွၵ်ႇၼႂ်းပႄႇႁိူၼ်းႁဝ်းၼႆႉဢူႈ ဢေႃႈ မီး ၵဝ်ၶႂ်ႈ ၶဝ်ဢဝ်သႄႉ ၵဝ်ၽႃႉဝၢၵ်ႇဢဝ်ၼေႃႈ ဝၢၵ်ႇလႄႈ ဢဝ်ၽႃႉဝၢၵ်ႇပႄႇႁိူၼ်းဢူႈၶဝ် ၸွၵ်ႇမႃး လႆႈၶႆႇၼူၵ်ႉၸွၵ်ႇသၢမ်ဢၼ် သၢမ်ႁူၺ်ႇ မီးတႄႉဝူၺ်း မီးၶႆႇၼူၵ်ႉၸွၵ်ႇသၢမ်ႁူၺ်ႇ ၼေႃႈ။ ပိူၼ်ႈပဵၼ်ၶႆႇပဵတ်းၶႆႇႁၢၼ်ၼႆႉ ဢမ်ႇယဵၼ်ၼေႃႈ။ ႁူၺ်ႇယႂ်ႇၼႃႇ လုၵ်ႈဢွၼ်ႇၼၼ်ႉ ၶႂ်ႈလႆႈၼေႃႈ ႁူၺ်ႇယႂ်ႇ ဢူဝ်ႈ လုၵ်ႈဢွၼ်ႇဢဝ်ႁူၺ်ႇလဵၵ်ႉဢဝ်ၼႆႉ မိူဝ်းၼႃႇ ဢူႈၼႃႇ။ မႄႈ ၶႃႈမိူဝ်းယွၵ်ႇၵၼ်ၼႃႇ။ ၸူမ်းမႃးမႄႈ မႄႈၵေႃႈတေဝႃႈၶိုၼ်း ပေႃးၵဝ်မိူဝ်းပဵၼ်လုၵ်ႈၶုၼ်ၶုၼ်ႁေႃၶမ်းယဝ်ႉၼႆ ပေႃးၵဝ်ပႆႇၼင်ႈတႅတ်ႈလႅၼ်းၶႃၼႆ ၵဝ်ပႆႇလဵင်ႉၶိုၼ်းၼႃႇ ယႃႇပေမွင်းၵိၼ်ၵဝ်။ မဵဝ်းၵႃႈၵူၼ်းၵႂႃႇႁဵတ်းလုၵ်ႈၶူၺ်ပိူၼ်ႈၼႆႉ ပေႃးၼႃႈႁိူၼ်းလင်ၼၼ်ႉၼႆႉ ပိူၼ်ႈပႆႇပၼ်လုၵ်ႈၶူၺ်ၼႆႉ ပႆႇလဵင်ႉၽႂ်လႆႈ မႄႈဢိူၺ်း။ ပေႃးလဵင်ႉၵၼ်ၵေႃႈ ပႅတ်ႈၵၼ်ၼႃႇ တင်းမႄႈယိင်းဢႃႈ။ ပေႃးမႄႈပိူၼ်ႈၼႆႉ သၽေႃးလႆႈမႃးၼႆၵေႃႈ ၵႃႈလႆႈၽၢတ်ႇၵၼ်ၼႃႇ။ ဢမ်ႇၸႂ်ႈႁိုဝ် ဢၼ်ၼႆႉ မိူဝ်ႈလႂ်လႄႈ ပေႃႈမႄႈၶဝ်ၼၼ်ႉဝႃႈ ၼႃႈႁိူၼ်းၼၼ်ႉ ဢဝ်ဝႆႉလုၵ်ႈၶူၺ်ဝႃႈလႃႈ၊ ဢီႈၵေႃႈ ဢဝ်ဢၢႆႈလုၵ်ႈၶူၺ်ဝႃႈ၊ ပေႃးပိူၼ်ႈဝႃႈၼႆ ႁဝ်းၸင်ႇဝႆႉလဵင်ႉလႆႈ။ ၵူႈမႄႈၼႆႉ ပီႈၼွင်ႉႁဝ်းၼႆႉ ပေႃးတူဝ်တၢႆလႄႈ ၵႂႃႇပဵၼ်လုၵ်ႈၶူၺ်ပိူၼ်ႈၼႆႉ လဵင်ႉၵမ်းလဵဝ်ၼႆႉ ၵေႃႈမၼ်းၽိတ်းၵၼ်ယွၼ်ႉၵမ်းလဵဝ်ဢႃႈ၊ မၼ်းလႆႈ ၶႂ်ႈယႂ်ႇမွင်းၵိၼ်ၵဝ်ၼႃႇ။ ပဵၼ်သင်ပဵၼ်ၼင်ႇ ပႃႈလင်မႃးၵေႃႈ ႁႃလဵင်ႉမႃးဝႆႉၵေႃႈ ႁႃမႃးၵေႃႈ မႂ်ႇလဵင်ႉႁႃႉႁႅင်းၵေႃႈ ႁႃမႃးဢိုပ်းၵႃႈ ႁႃမႃးဢိုပ်းၵႃႈ။ ၵေႃႈဝႃႈၶိုၼ်းဝႆႉ ယူႇသမ်ႉမႃး ၵႂႃႇပဵၼ်ၶူၺ်ဢွၵ်ႇၶမ်းဢႃႈ သမ်ႉလိုမ်းႁႃး လူမ်ႉလဵင်ႉလူႁႃး ယူႇသမ်ႉမႃးၼႆ။ မဵဝ်းၼႆႉ ပေႃးဢမ်ႇၼင်ႈၵႅတ်ႇလႅၼ်းၶႃယဝ်ႉ တႄႉပိူၼ်ႈပႆႇၸၢင်ႈလဵင်ႉၵၼ် မဵဝ်း လၵ်ႉပၼ် ပေႃးဝႃႈလၵ်ႉႁူႉၶႅၼ်းၼႃႇ ယႃႇမၼ်းလႆႈ ၼႆႉၼႃႇ သွင်ႇမၼ်းၼႆႉ ဝႃႈၵေႃႈမႅၼ်ႈၼေႃႈ။ တႄႇဝႃႈ ၵူၼ်းမိူင်းၶူင်းၵၢင်ၼႆႉ ဢမ်ႇဝႃႈၵူႈပွၵ်ႈ ဢမ်ႇဝႃႈမိူဝ်ႈလဵဝ်ၼေႃႈ ၵႂႃႇၶိုၼ်ႈပႂ်ႉပိူၼ်ႈၵေႃႈယဝ်ႉ ၵႂႃႇၶိုၼ်ႈၵူၺ်ႈပိူၼ်ႈၵေႃႈယဝ်ႉ ပေႃးပႆႇပႅင်ႇပႆႇသႅင်ႇၼႆ ၶိုၼ်းလဵင်ႉပေႃႈလဵင်ႉမႄႈ လၵ်ႉလွမ်လဵင်ႉလၵ်ႉလွမ်ပၼ်ဝႆႉ တေႁႆႇၵၼ်ၵမ်းလဵဝ် ၶိုၼ်းၽိတ်းၵၼ်ယွၼ်ႉၵမ်းလဵဝ် ၵူႈပွၵ်ႈၵေႃႈ ပဵၼ်ၸိူင်ႉၼႆဝႆႉ လွင်ႈဢၢႆၼႆႉ လၢတ်ႈဝႆႉၵမ်းလဵဝ် ပတ်ႉၶိုၼ်ႈႁေႃမိူဝ်း ပိူင်ၶိုၼ်ႈႁေႃမိူဝ်း မိူဝ်းၼင်ႈယွင်ႈ လူၵ်ႈၶူင်းၵေႃႈ ယွၵ်းၼႃႇ ႁူဝၢင်းၼႆႉၵေႃႈ ပွင်ႇသွင်ႁူ ၼွၵ်ႈသွၵ်ႇၼႆႉၵေႃႈ ပွင်ႇ ၵႆႇပိၵ်ႇၵႆႇတၢင်းလင်ၼႆႉၵေႃႈ ပွင်ႇ ၵူၼ်မၼ်းၵေႃႈ ႁူၶဝ်ႇသွင်ၽၢၵ်ႇၼႆႉၵေႃႈ ပွင်ႇ ၵုမ်ႇၵုၵ်းၵူၼ်ၽၢႆႇသွင်ဢၼ်ၼႆႉၵေႃႈ ယွၵ်း ဢဵၼ်ၵႆႇငၢမ်ႇၶႃၼႆႉၵေႃႈ တႅၵ်ႇ လူၵ်ႈၶူင်းၵေႃႈ ၵႄႈၼႃႇ ၵမ်းၼႆႉ မၼ်းၵေႃႈ ၶိုၼ်ႈမိူဝ်းၼင်ႈတီႈပၢၵ်ႇၼႃႈၸဝ်ႈႁေႃၶမ်းၵမ်းလဵဝ်ဢႃႈ။ မႂ်းလုၵ်ႉလႂ်မႃးၼႆႉ။ ဢေႃႈ ၶႃႈၸဝ်ႈၶဝ် လုၵ်ႉႁိူၼ်းမႃးၼႆႉၶႃႈၼေႃႈ တႃႇႁေႃၼေႃႈ။ မႂ်းမႃးႁႃႉ။ ဢၼ်တွၼ်ႈတႃႇၶႃႈၶဝ်တႄႉ ၶႃႈၶဝ်ဢမ်ႇၶႂ်ႈမႃးဢိတ်းၶႃႈ။ ဢမ်ႇၶႂ်ႈမႃးႁႅင်း မႂ်းမႃးလႃႈ။ ၵူႈၵၢင်ႉမၼ်း ႁဝ်းသေႃးတႄႉၶႃႈ။ ၵူႈၵၢင်ႉမၼ်း သူသေႃးဝႃႈႁိုဝ် ၶွင်ၸဝ်ႈပႃႇၼမိမိူဝ်းၼႆႉၶႃႈႁိုဝ်။ ၸဝ်ႈဝႃႈ မိူဝ်းပႃႇၼမိမိူဝ်းႁိုဝ် မႃးဢဝ်လၢၼ်ဢွၼ်ႇၸဝ်ႈယဵၼ်ၼႆၶႃႈႁိုဝ်။ ၵူၼ်းဝၢၼ်ႈႁဝ်းတႄႉ မီးၽႂ်မႃးႁႃႉ မီးၶႃႈၵွႆးဢႃႈ။ ၶဝ်တႄႉမႃး ၽႂ်မႃး မီးၽႂ်မႃးၵႃႈ လွၼ်ႉႁႂ်ႈ 7-8 လိူၼ်ၼႆႉ ဢဝ်ယဵၼ်ၼႆႉ ၶဝ်ပၼ်ပဵၼ်ႁႂ်ႈယူႇ။ ၶႃႈၶဝ်တႄႉ မႃးဢေႃႈ။ မိူဝ်ႈၼႆႉ ဢၼ်ပဵၼ်ယူႇႁႃႉ ဢၼ်ပဵၼ်တႄႉ ဝၢင်းၵဝ်ၶႃႈ ပေႃးမၼ်းပဵၼ်မႃးၼႆ ဝၼ်းလင်မႃး တွင်ႈၸဝ်ႈဢဝ်ၽႂ်သႂ်ႇသွင်ႁႂ်ႈပွၵ်ႈၶႃႈႁိုဝ်။ မဝ်သႂ်ႇ ဢေႃႈ ပေႃးမဝ်သႂ်ႇၵေႃႈ ၶႂ်ႈၸၢမ်းတူၺ်းဢေႃႈ။ ပေႃးမႂ်းပဵၼ်ယဝ်ႉ မႂ်းတေယွၼ်းႁွင်ႇလႃႇ သူဢိူၺ်း။ ဢၼ်ၼၼ်ႉ မၼ်းပႆႇယဵၼ်ၶႃႈလႄႈ ၶႃႈပႆႇၸၢင်ႈယွၼ်းႁႃႉ။ ဢဝ်ၵႃႈႁႅင်းၸၢင်ႈ ပႆႇႁဵတ်းၵၢၼ်ၶၢၼ်ႉႁႃႉၸဝ်ႈ။ ပေႃးႁဵတ်းၵၢၼ်ယဝ်ႉ ၸၢင်ႈဢဝ်ၵႃႈၼႂ်းထၢင်ႇၵိၼ်ထၢင်ႇဢိုၼ်ႇၼေႃႈ။ မၼ်းလႆႈလၵ်းဢႆႈၼေႃႈၼေႃႈ။ ႁဵတ်းၶူဝ်းမၼ်းပႆႇယွၵ်းဢၼ်ၼၼ်ႉ။ ဢေႃႈ မိူဝ်ႈၼိုင်ႈတႄႉ ယွၵ်းၶႃႈ မၼ်းပွင်ႇၵႂၢႆးႁႃႉ။ မိူဝ်ႈၼိုင်ႈတႄႉ ယွၵ်းၶႃႈ မၼ်းတိုၼ်းပွင်ႇႁႃႉ။ မၼ်းပွင်ႇ မၼ်းႁိုင်လႅင်းပွင်ႇဢႃႈ။ ဢီႈၼၢင်းတႄႉ ဢမ်ႇႁူႉယိူင်း ၵူၼ်းမဵဝ်းၼႆႉ မႂ်းတေပဵၼ် ပဵၼ်ဢမ်ႇႁူႉမေႃႈ။ ဢေႃႈ ၶႃႈတေဢၢၼ်းႁႂ်ႈၵေႃႈ လွၼ်ႉယဵၼ်ယဵၼ် ၶႃႈဢမ်ႇလႆႈ ၶႃႈဢၢၼ်းႁႂ်ႈယဵၼ်ဢေႃႈ။ ၵေႃႈမိူဝ်းထၢမ်တူၺ်းၼၢင်းဝႃႈ ဝတ်ႉၶဝ်မိူဝ်းႁႃလုၵ်ႈယိင်း လုၵ်ႈယိင်းဢႃႈ ၼၼ်ႉၼေႃႈ တႃႇႁဝ်းၼေႃႈ။ မိူဝ်ႈလဵဝ်ၼႆႉ မီးၵူၼ်းၵေႃႉမႃး ၶူဝ်းၵေႃႈယွၵ်းၼႃႇ သမ်ႉတေဢၢၼ်းဢဝ်လွၼ်ႉမိူဝ်းယဵၼ်ဝႃႈ မၼ်းတေႁဵဝ်ႈယဵၼ်ၵေႃႈဢမ်ႇႁူႉ။ ၵူၺ်းၵႃႈ မၼ်းတေႃႇတႃႉသႃႉလႄႈ ပေႃးမၼ်းပဵၼ်မႃး လႄႈယဵၼ်ၵႄႈ ၸင်ႇမိူဝ်းတေဢဝ်ႁႃႉ ၶူဝ်းၼႆႉယွၵ်းၼႃႇမႂ်း။ ၼၼ်ႉတႄႉ ၸဝ်ႈဝႃႈၶႃႈၼႃႇ ပေႃႈသူပ်းဝႃႈ ယွၵ်းၽႃႈဝၵ်း မႃးယဵၼ်ႁၵ်ႉ မဵဝ်းပိူၼ်ႈၵပ်းမၼ်းဝႃႈ မၼ်းၸၢင်ႈႁႂ်ႈလႄႈ ဢၼ်ၼႆႉ ၵႃႈမဵဝ်းၵႃႈၸေႃႇၶမ်းဝႃႈ ၵႃႈၼင်ႇၶမ်းယမ်ၼင်ႇၵွင်ႉ ႁွင်ႉတၢႆႁႂ်ႈတၢႆ ႁွင်ႉၵိူတ်ႇႁႂ်ႈၵိူတ်ႇၼႆလူး။ ၵေႃႈလႆႈဢဝ် ပေႃႈၵေႃႈ ပေႃးထၢင်ႇဝႃႈ ဢဝ်ယဵၼ်တႄႉၶႃႈ ၵေႃႈဢမ်ႇလႆႈလပ်းလႆႈၼွၼ်း လႆႈပဵၼ် 8 လိူၼ်ၼေႃႈၶႃႈယိင်း ပေႃႈ။ ပဵၼ်ၼင်ႇ ၸိုဝ်ႈဝႃႈၶႃႈလႃႇပေႃႈ။ ဢေႃႈ ၸိုဝ်ႈဝႃႈ ယႃႇလိုမ်းထၢမ်လႆႈမႃး။ မၼ်းပဵၼ်ဢၢႆႁၢင်ႈတႄႉႁူႉ။ ၶိုၼ်ႈဝၢၼ်ႈမႃး ၵေႃႈထၢမ်တူၺ်းၸိုဝ်ႈၼႃႇ ၼေႃႈ ၼေႃႈ ဢွၵ်ႇမႃးဢေႃႈ ဢေႈ ၼေႃႈ တေၶႃႈ ၸီႉမိူဝ်းႁႅင်း ဢေႈ ဢေႃႈ ၵၢမ်ႇၽၢၼ်ၶႃႈ မႂ်းၵမ်းၼႆႉ သွင်ၼႆႉဢႃႈ မိူဝ်ႈသြႃႇ ပူႇမွၼ်ႇ တၵ်ႉတေတၢင်ႇဝႆႉၼႃႇ ဝႃႈၵၢမ်ႇၽၢၼ် ၸိူင်ႉမႃးၼႆႉ သင်ၸိူဝ်ႉမၼ်းၼွၼ်းလူႇ ယိင်းၵေႃႈ လုၵ်ႈယိင်းၵေႃႈ ဢမ်ႇၸႂ်ႈယူႇ။ ႁဵတ်းသင်လႄႈဝႃႈ ၵၢမ်ႇၽၢၼ်ၼႆႉ ပႆႇပွင်ႇၸႂ် ၶဝ်ၸဝ်ႈၼႆႉ ၼေႃႈ တေၶႃႈၸဝ်ႈ သူမိူဝ်းႁွင်ႉၵူႇမွၼ်ႇမႃးလူး၊ ၵူႇမွၼ်ႇတေတၢင်ႇမႃးလူး။ မိူဝ်ႈလုၵ်ႈယိင်းၵဝ်ႁႃမႃးၼႆႉ မၼ်းဝႃႈၵၢမ်ႇၽၢၼ် ၵိူတ်ႇလႆႈ 8 လိူၼ်ယဝ်ႉ ႁႂ်ႈဢီႈၼႆႉပေႃး ၵမ်းၼႆႉ ဢၢႆႈၵၢမ်ႇၽၢၼ်ၵၼ်ဝႃႈမႃး မၼ်းပဵၼ်ႁိုဝ်ၵၼ် ၼေႃႈ။ ဢၼ်ပဵၼ်သြႃႇလူင် တၢႆလႆႈ 20 ဝၼ်းပၢႆယဝ်ႉႁႃႉ။ တၢႆယဝ်ႉႁႃႉ တၢႆႁႃႉလူး လႆႈ 20 ဝၼ်းပၢႆယဝ်ႉ။ ၼေႃႈ မၼ်းပေႃးပိုတ်ႇတၢၵ်ႇထႅင်ႈဢေႈ။ ၸၢင်ႈလၢတ်ႈ ၵမ်းၼႆႉ ဝၼ်းၼၼ်ႉတႄႉ ၸၢင်ႈလၢတ်ႈ။ ဢၢႆႈ ဢေႃႈ လႆႈၶႃႈၼေႃႈ။ ပေႃးမႂ်းယွၵ်ႇၼႆ မႂ်းတေယွၵ်ႇ မႂ်းတေယူႇၸမ်ၸမ်ယွၵ်ႇဢႃႈ ယူႇၵႆၵႆယွၵ်ႇဢႃႈ ၼေႃႈ လႆႈၶႃႈၸဝ်ႈ။ ဢဝ်မဵဝ်းယွၵ်ႇလုၵ်ႈဢွၼ်ႇၼႆႉ ပိူၼ်ႈယူႇၸမ်ၶႃႈၼေႃႈ ပိူၼ်ႈယူႇၸမ်ၶႃႈ ပိူၼ်ႈတေလႆႈယူႇၵႆႁေယွၵ်ႇဢေႃႈ။ မဵဝ်းယူႇၸမ်ႁေယွၵ်ႇၼႆႉ မၼ်းၵူဝ်ၼႃႇ ၵေႃႈလႆႈပိူင်ၼိုင်ႈ။ ပေႃးၽၼ်ၶဝ်ပၢႆႈၼႆႉ မဵဝ်းႁၢင်ႈဝႆႉတိၼ်မၼ်းၶႃႈ မဵဝ်းၼႆႉ မဵဝ်းၶႂ်ႈယၢပ်ႇၼႃႇ။ ပေႃးယူႇၵႆယွၵ်ႇၼႆတႄႉ မၼ်းပဵၼ်ႁၢင်ႈၶႃႈၸဝ်ႈ ပိူၼ်ႈယူႇၵႆ ပိူၼ်ႈယူႇၸမ်ၶႃႈၼေႃႈ။ ၶေႃပိူၼ်ႈမႃးယွၵ်ႇႁႂ်ႈယူႇၸမ်ၵႄႈမႃး ၸဵပ်းၽၼ်ပၢႆႈၼႆ ႁႂ်ႈတဵမ်ႁူမေႃႈ။ မၼ်းၼႆႉ သမ်ႉၶႂ်ႈႁူႉႁႃႉဝႆႉယူႇၼေႃႈ။ ၸိူဝ်းလႃႇ ၵေႃႈမႃးတေယွၵ်ႇၼႆ။ ဢေႃႈ ၶႃႈၸဝ်ႈၶဝ်ယူႇၵၼ်ၼႆႁေလႄႈ ၶဝ်မႄႈၼႆႉ ဢဝ်တၢင်ႇတၵ်းၵႂႃႇယူႇၸိုဝ်ႈပုၼ်ႉၼႆႉ ၶႃႈတေယူႇၵၼ်ၼႆ ယွၵ်ႇၵၼ်ၼႆ။ ဢေႃႈ ပေႃးဝႃႈမၼ်းမႃးႁႃၶႃႈၼႆၵေႃႈ ပေႃးဝႃႈမၼ်းမႃးႁႃၶႃႈၼႆၵေႃႈ ယူႇယဵၼ် ဢေႃႈ ပေႃးမၼ်းမႃးၼႆၵေႃႈ ယူႇယဵၼ် ဢေႃႈ။ မိူဝ်ႈလဵဝ်ၼႆႉ မၼ်းၸၢင်ႈႁိုဝ် ၵွင်ၸၢင်ႈၵႂႃႇၸၢင်ႈပႆၶႃႈ ပႆလႄႈ ပႆၼႃႇ ၵၢၼ်ပုင်ႇၵၢၼ်ပၢင်ႇ 8 လိူၼ်ၼႃႇလူး။ ဢေႃႈ ပဵၼ်ၶႃႈ ၸၢင်ႈတူၺ်း ဢေႃႈ။ လူယိင်းဢႃႈ ၼေႃႈ ၼေႃႈ မႃးယူႇပႃႇၽၵ်းတူႁေႃမၼ်းၼႆႉလႄႈ ၸၢၼ်းၶဝ်ၸပ်းၵၼ်ၼူၼ်ႉၼေႃႈ ၸၢၼ်းၶဝ်တေၶႂ်ႈၸပ်းၵၼ်ၵႂႃႇ ၼၼ်ႉလႄႈ ၶဝ်ဢဝ်ၽေးတမ်ႇၼမ်ႉတႅတ်ႈလၢႆး ဢၼ်မိုၼ်ႈမိုၼ်ႈၼႆႉ သိုဝ်ႇဝႆႉပၼ်ႁႂ်ႈၼႆ သိုဝ်ႇမႃးၼႆႉ ႁဵတ်းၼႆၵေႃႈမႄႈ ယွၵ်ႇလႄႈၵေႃႈမႄႈ ပေႃးၼႆၼႃႇ မၼ်းႁွပ်ႇမႃးၵေႃႈ ႁႂ်ႈဝႃႈဝႄႈ ၼႆႉ မီးၼိူဝ်တၵ်းၼႆႉ မၼ်းၵေႃႈယုၵ်ႉဢဝ်မၢၵ်ႇၼွတ်ႈၼႆႉလဵဝ်ၼေႃႈ။ တူၺ်း တူၺ်း မႃးလႄႈ မႃးလႄႈ ၼႆႉပဵၼ်မၢၵ်ႇၼွတ်ႈ ပေႃးမႃးႁွတ်ႈလႆႈၵိၼ်။ ၼႆႉ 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 မၢၵ်ႇၼွတ်ႈ မၢၵ်ႇၼွတ်ႈ ႁဵတ်းၼႆ ယုၵ်ႉဝၢင်း တီႈဝၢင်းၼႂ်းမိုဝ်းၼႆႉ သမ်ႉလၢၵ်ႈၶႆႇၼူၵ်ႉၸွၵ်ႇဢွၵ်ႇမႃး။ ၼႆႉ ၼႆႉ ၶႆႇၼူၵ်ႉၸွၵ်ႇ ပေႃးၼမ်ႉတႃဢွၵ်ႇၶႃႈဢမ်ႇပၼ်၊ ပေႃးၼမ်ႉတႃဢွၵ်ႇၶႃႈဢမ်ႇပၼ်။ ၼႆႉ ၶႆႇၼူၵ်ႉၸွၵ်ႇ မႃးလႄႈ မႃးလႄႈ ပေႃးလႆႈၶွင်ၼိုင်တူင်လႄႈ လွႆးယဝ်ႉလူး။ ဢေႃႈ ၵႂႃႇလႄႈ ၸဝ်ႈၼၢင်းပွႆႇတူင်ၼႆႉ ပေႃးပွႆႇတူင်ၼႆႉ မၼ်းမူၵ်ႇ မၼ်းမူၵ်ႇ ပေႃးလူး ပေႃးမူၵ်ႇ ပဵၼ်ၵၢၼ်ထူဝ်း ၵၢၼ်ထူဝ်းမၼ်းၼႆႉ ထဵင်ဢဝ်လူး။ ၶႂ်ႈမႃးဢဝ်လူး ႁႂ်ႈၶျေႃႉၵႂႃႇ ၶျေႃႉၵႂႃႇလူင်းမႃးလူး။ ၵၢၼ်ထူဝ်း ၵၢၼ်ထူဝ်း ပုင်ႇသႃႇပုင်ႇသိဝ်ႇမႃးလူး။ ပေႃးမႃးတမ်တၢၼ်ႇတၢၼ်ႇၼႆႉၵေႃႈမႃး မႃးလႄႈ မႃးလႄႈ ႁႂ်ႈၼႆၵွၼ်ႇ လႆႈလူးၼႆႉ ဢဝ်မၢၵ်ႇၼွတ်ႈဢွၼ်ႇ လဵပ်ႈပၼ်မိုဝ်းႁေ ယၵ်ႉဢဝ်ၼႂ်း ယၢမ်ႈပၼ်သူပ်းႁေ သဵင်ယဵၼ်သီႇလူး။ ၶႆႇၼူၵ်ႉၸွၵ်ႇ ၸွတ်ႇႁႃမိုဝ်းဢွၼ်ႇၵၼ် ဝႆႉႁႂ်ႈၼႄလူး။ သဵင်ႁႆႈတႄႉယဵၼ်လူး ၵိုၼ်းသဵင်မွင်ၶေႃမႅဝ်းဝႃႈ ၵိုၼ်းသဵင်မွင်ၶေႃမႅဝ်း ၼႂ်းမေႃႈၼႂ်းၶွင်ႈၶေႃ ၶေႃၶႄႇ မႃးၸမ်မၼ်းၼႃႇ မႃးမိုဝ်းဢွၼ်ႇၶွၼ်ႇမႃးယိပ်းၵူၼ်ႇ ၵူၼ်ႇတိုၵ်ႉ ၵူၼ်ႇတိုၵ်ႉၼႆဝႃႇ။ ၼေႃႈ ၼႆၶႃႈၸဝ်ႈ တွင်ႈတေႁွပ်ႇလႆႈၶႃႈ တွင်ႈတေမီးၶႂၢင်ႉႁွပ်ႇၶႃႈ ႁွပ်ႇတူၺ်းလႄႈ ပေႃးမၼ်းႁႆႈၵေႃႈ မၼ်းလႆႈၼၼ်ႉၼေႃႈ ဢေႃႈ ပဵၼ်ၶႃႈ ဢႃႇလႃႇလႃႇ ဢႃႇလႃႇ ၼႆႉ ၸဝ်ႈ ႁွပ်ႇယဝ်ႉ ဢဝ်မႃးတင်ႈတၵ်းမၼ်းယဝ်ႉ။ ဢၢႆႈၵေႃႈ ၼႃႈယုင်ႈပေႃးသေႃး ဢူဝ်ႈ မၢၵ်ႇၼွတ်ႈယဝ်ႉၼေႃႈ။ ႁိုဝ်လႃႇ မူႇဝၢၼ်ႈၽွင်းမိူင်းႁဝ်း ဢေႈ ၸိူင်ႉၼႆၵေႃႈပဵၼ်ဢေႈ ၼေႃႈ။ ၵမ်ႈၽွင်ႈသမ်ႉဝႃႈ ၼေႃႈ တီႈၶႃႈၸဝ်ႈ မၼ်းႁိုဝ် ဢၼ်ၼႆႉတႄႉ မၼ်းႁႂ်ႈမႃးႁိုဝ်ၼႃႇ လႅင်းၶႂ်ႈယဵၼ် လႅင်းယဵၼ်ၶႃႈယူဝ်ႉ ဝႃႈၼေႃႈ။ မၼ်းႁႂ်ႈပဵၼ် 8 လိူၼ်ယဝ်ႉၶႃႈလူး မၼ်းၸဵမ်မဵဝ်းပိူၼ်ႈၶႃႈလူး ၼႆဝႃႈ။ ဢိူဝ်ႈ သမ်ႉတေႁိုဝ်လႃႇ တေႁိုဝ်ၸၢမ်းလႃႇ သူဝႃႈ ၼႆဝႃႈ။ ၸႂ်ႈမႄႈမႃးဢဝ်ၶိုၼ်းၼႆၶႃႈလူး ၼႆဝႃႈ။ မႃးဢဝ်ၶိုၼ်းၼႆလူးဢိတ်း မႄႈၵေႃႈဝႃႈမႃးၼေႃႈ။ မႃးလႄႈ မႃးလႄႈ လုၵ်ႈၸၢႆးမႄႈ ဢိူဝ်ႈ ပေႃးမႃးႁႃၵေႃႈ ဢိူဝ်ႈ ၵေႃႈလဵဝ်ဢႃႈ ဢိူဝ်ႈ ဢဝ်လႆႈ မႄႈၵေႃႈဢဝ်လႆႈ ၵေႃႈၼႆ ၼၢႆးမႃး မႃးၵေႃႈၵဝ်လႃႈ လၢၼ်ၵဝ်ၼၼ်ႉ ၵႂႃႇႁႃႁွၵ်ႇၵေႃႈ သမ်ႉလႆႈႁႂ်ႈဝၢင်းဢႃႈ။ ပူႇၶဝ်ၵႂႃႇႁႃႁွၵ်ႇၵေႃႈ ဢမ်ႇလႆႈႁႂ်ႈဝၢင်းဝႃႈ။ ပေႃးပဵၼ်ၶိင်းဢမၢတ်ႈ ၶဝ်ၵႂႃႇႁွၵ်ႇၶႅၼ်းၼႃႇယဝ်ႉ။ ဢမ်ႇလႆႈယဝ်ႉ ဢမ်ႇလႆႈယဝ်ႉ ၵေႃႈလႆႈၵေႃႈမႃး ၶဝ်ႁွၵ်ႇၵေႃႈဢမ်ႇလႆႈယဝ်ႉ။ ၼႆႉမၼ်းၵေႃႈယင်းႁွၵ်ႇ ႁဵတ်းႁႂ်ႈၼၢင်းယုမ်ႉပေႃးသေႃး။ ပေႃးမၼ်းၵေႃႈဢဝ်ယိုၼ်ႈပၼ်လႆႈ ပၼ်ၽႂ်ၵေႃႈသမ်ႉႁႂ်ႈၵဝ်။ ပေႃးဢၢႆၵမ်ႇၽၢၼ်ႇ ၵေႃႈဢဝ်ယိုၼ်ႈပၼ်ပိူၼ်ႈ။ ပေႃးဢမ်ႇၸႂ်ႈဢၢႆၵေႃႈ ယိုၼ်ႈပၼ်ပိူၼ်ႈ လႆႈၽႂ်မႃး ၶူၼ်ႉဢဝ်ၵႂႃႇ ၵေႃႈတိုၼ်းလႆႈၼၼ်ႉၼႃႇ။ ႁဵတ်းၼႆၵေႃႈ ၵေႃႈလႆႈပၼ်ဢဝ် ၵေႃႈလႆႈပၼ်ဢဝ်လႄႈ ၵေႃႈမိူဝ်းထူပ်းဢဝ်ၶူဝ်းမႃးၵေႃႈမႄႈ ၶူဝ်းၼႆႉၶႅမ်ႉၼႃႇ သွၵ်ႈထိုင်ၸီႇသႅင် ပၢၼ်ၵုမ်ၸီႇသႅင် သိူဝ်ႈၵၢပ်ႇၶမ်း ၵူၼ်ၵၢပ်ႇသႅင် ပေႃးမႃးၼိုင်ႈၼႆႉ ပေႃးလႆႈငိုၼ်းၵေႃႈ မိူၼ်ၶီႈၸႃႉဢွၼ်ႇၼေႃႈလူး။ ယၢၼ်ၼႆယဝ်ႉ ၵမ်းၼႆႉ လဝ်ႈၼႆယဝ်ႉ မင်ႇၵလႃႇသွင်ယဝ်ႉ မင်ႇၵလႃႇသွင်ယဝ်ႉ။ ယူႇလူၺ်ႈၵၼ်ၼၼ်ႉ ၵႂႃႇႁဵတ်းၵေႃႉၵၼ်တႄႉ ဢၢႆၵေႃႈဢမ်ႇယဵၼ် ဢၢႆၵေႃႈဢမ်ႇႁႆႈ ၶႂ်ႈၵိၼ်ၵေႃႈဢမ်ႇႁႆႈ ၶႂ်ႈၼွၼ်းၵေႃႈဢမ်ႇႁႆႈ ၶႂ်ႈလုၵ်ႉၵေႃႈဢမ်ႇႁႆႈ မေႃႁႆႈၵေႃႈမႆႈယုမ်ႉ ပေႃးၸဝ်ႈ ပေႃးၸဝ်ႈ ၶိင်းႁႆႈလုၵ်ႈဢွၼ်ႇဝႃႈၼႆ ဢမ်ႇႁႆႈဢႃႈ ၼေႃႈ ၶိင်းႁႆႈၼႆႉယဵၼ်ယဝ်ႉ ဢိူဝ်ႈ။ ၵမ်းၼႆႉ မိူင်းပႃႇရႃႇၼသီႇၼႆႉ ဢမၢတ်ႈၶဝ်သမ်ႉမီး 40,000၊ တႃႇ 10,000 ၼႆႉ ႁၵ်ႉမၼ်းၼေႃႈ၊ တႃႇ 20,000 ၼႆႉ ဢမ်ႇႁၵ်ႉဢမ်ႇၸင်း၊ တႃႇ 10,000 ၼႆႉ ၸင်းမၼ်းၼႆႉ မၢၵ်ႇတႃလဵဝ်တႅၵ်ႇဢႃႈ ၼေႃႈ။ ယဝ်ႉ ၵမ်းၼၼ်ႉ သမ်ႉတေမႃးၶႆႈ ဢသိုၵ်းပႆႇသဵင်ႈဢိတ်းၼိုင်ႈ၊ တႃႇ 10,000 ဢၼ်ႁၵ်ႉမၼ်းၼႆႉ ပဵၼ်ၽႂ်၊ ပဵၼ်ပီႈၼွင်ႉၸၢတ်ႈၵွၼ်ႇ၊ ပဵၼ်မုၼ်ၸဝ်ႈဢၼ်မၼ်းႁၵ်ႉၸၢတ်ႈၵွၼ်ႇ။ တႃႇ 20,000 ဢၼ်မၼ်း ဢၼ်ႁၵ်ႉၸင်းၼႆႉ ပဵၼ်မိတ်ႈသူၺ်ႇလီၵၼ်ၸၢတ်ႈၵွၼ်ႇ။ တႃႇဢၼ်ၸင်းမၼ်း 10,000 ၼႆႉတႄႉ ပဵၼ်ၸဝ်ႈဝုၼ်ဢၼ်မၼ်းၸင်းၸၢတ်ႈၵွၼ်ႇၼၼ်ႉ၊ ဢၼ်မၼ်းၶႂ်ႈယူႇ ဢၼ်မၼ်းၶႂ်ႈလႆႈၼၼ်ႉ။ ဢၼ်မၼ်းၸင်းၸဝ်ႈဝုၼ်ၸၢတ်ႈၵွၼ်ႇၼၼ်ႉၼႃႇ၊ ၸဝ်ႈဝုၼ်ၼၼ်ႉမီး 10,000။ ၵမ်းၼႆႉ ၶဝ်မႃးပဵၼ်ဢမၢတ်ႈမူတ်း ၸႃႉ 10,000 ၼႆႉ တေၶိုၼ်ႈမၼ်းၵမ်းၼႆႉ မႃးယူႇလႆႈ 3 လိူၼ်ၼေႃႈ၊ လႆႈ 3 လိူၼ် ဢမၢတ်ႈ 10,000 ၼႆႉ ၶဝ်မႃးတိူင်ႇပၢင်ႇၸဝ်ႈႁေႃၶမ်းၼၼ်ႉၼႃႇၼေႃႈ။ ဢေႃႈ ၼႆႉတီႈၶႃႈၶဝ် ၶဝ်ၶႃႈၶႂ်ႈလၢတ်ႈမဵဝ်းမၼ်းၶႃႈ။ ႁႃႉ လၢတ်ႈဢၼ်ၼႆႉ ယႃႇမႃးႁူၺ်း လုၵ်ႈၶူၺ်ၸဝ်ႈႁဝ်းၼႆႉ ၸိုဝ်ႈမၼ်းၵေႃႈ ၵၢမ်ႇၽၢၼ်ႇဝႃႈ။ ပေႃးထၢၼ်ႈဝႃႈ ယူႇလူၺ်ႈဢူႈလူၺ်ႈမႄႈလႄႈ ၽၢၼ်ႇၼႆႉ ၽၢၼ်ႇလီယူႇဢေႃႈၸဝ်ႈ။ ပေႃးထၢၼ်ႈဝႃႈ ၵၢမ်ႇၽၢၼ်ႇၼႆႉ လိုပ်ႈၵႂႃႇႁိုဝ်ၵေႃႈ ယူႇၵူၺ်းၼႆႉ မၼ်းတေၽၢၼ်ႇဢီႈသင်ဢႃႈ။ လွင်ႈလႆႈၶႆႇၼူၵ်ႉၸွၵ်ႇ ဢၼ်သၢင်ႈလုၵ်ႈဢိူၺ်း မၢၵ်ႇၼွတ်ႈဢၼ်သီႇႁူၺ်ႇဝႆႉ ပၼ်ပဵၼ်ၶူၺ်ၼႆႉ ပၼ်ပဵၼ်ၶူၺ်ၶႃႈၸဝ်ႈ။ လုၵ်ႈဢွၼ်ႇႁႆႈ 8 လိူၼ် မၼ်းႁဵၼ်းၶႃႈ သူပ်းပူၼ်ႉၶႃႈလူး ၶိုၼ်းပိူၼ်ႈသွင်ႁဝ်းၶိုၼ်းၶႃႈဢေႃႈ။ ဢၼ်ပိူၼ်ႈမႃးယွၵ်ႇၸိူဝ်းၼၼ်ႉလႄႈ ပဵၼ်ၶႆႇငိုၼ်းၶႆႇၶမ်းၼႆႉ မၼ်းယၢမ်ႈႁၼ်ၼႆႉ မၼ်းၵေႃႈယဵၼ်။ ၶႆႇၵႆႇၶႆႇၼူၵ်ႉၵႂႃႇ ၶႆႇပဵတ်းၶႆႇႁၢၼ် မၼ်းယၢမ်ႈၵိၼ်ၼႆႉ မၼ်းၵေႃႈယဵၼ်။ ၼႆႉမၼ်းဢဝ်မႃးလႆႈ ၶႆႇၼူၵ်ႉၸွၵ်ႇ ၵွမ်ႈတူၼ်ႈမႆႉပွၵ်ႈလူး ဢၼ်ၼႆႉ မၼ်းတူၼ်ႈမႆႉလႄႈ ယဵၼ်ၶဝ်ၸဝ်ႈၵေႃႈ ၸဝ်ႈသမ်ႉပၼ်ပဵၼ်လုၵ်ႈၶူၺ်ၼႆႉ ႁဝ်းၶႃႈၼႆႉ ဢမ်ႇၶႂ်ႈၵိၼ်ၼႃႇၶႃႈ။ ပေႃးၶႂ်ႈၵိၼ်ၼႃႇ ၽူႈၶႂ်ႈဢိူၺ်း လိုပ်ႈတႄႉတႄႉ ၸဝ်ႈ မႃးႁိုဝ်ၵႂၢင်ၼၼ်ႉဢိူဝ်ႈ။ ၵၢမ်ႇလႄႈ ၽၢၼ်ႇမွၵ်ႈၵႃႈႁိုဝ်။ ပေႃးဢီႇၼၢင်း ၶႂ်ႈၵႂႃႇၸွမ်းၼၼ်ႉႁိုဝ်လႃႇ။ လုၵ်ႈယိင်းၸဝ်ႈ ၶႂ်ႈၵႂႃႇၸွမ်း ဝႃႈပၼ်ၵႂႃႇဢိူဝ်ႈ။ လုၵ်ႈယိင်းၸဝ်ႈ လုၵ်ႈၸဝ်ႈၵေႃႈ ပေႃးၵႂႃႇၽၢၼ်ၵႂႃႇၵွတ်ႇမႃး မိူဝ်ႈလႂ်တႄႉ မၼ်းလႆႈၵိၼ် ဢဝ်ဝႆႉၶိုၼ်းမႃးၵွႆး မၼ်းၼႃႇ လုၵ်ႈယိင်းၸဝ်ႈတႄႉ။ ဢၼ်ၼၼ်ႉတႄႉ ပေႃးဢမ်ႇၵႂႃႇၸႂ်ႉယႂ်ႇ ပၼ်မႃးၶိုၼ်းၶႃႈ လုၵ်ႈၸဝ်ႈၵေႃႈ ပၼ်မႃးႁဵတ်းၶူၺ်ႁေႃၶမ်းယင်းဢႃႈ။ ဢဝ်သူဝႃႈလႆႈ ပေႃးၼၼ်ၵေႃႈ ၶႂ်ႈႁွင်ႉမႃး ၵႂႃႇလိုပ်ႈၵႂႃႇ ႁွင်ႉမႃး ႁိူၺ်း ဢၢႆႈလုၵ်ႈၶူၺ် ၼေႃႈၼေႃႈ လီၶႃႈ။ ၸိုဝ်ႈမႂ်းၼႆႉ တိုၼ်းဢၢႆႈၵၢမ်ႇၽၢၼ်ႇတႄႉဢႃႈ။ ဢေႃႈ ၵၢမ်ႇၽၢၼ်ႇတႄႉၶႃႈ ဢေႃႈ။ ပေႃးၵၢမ်ႇမႂ်းၽၢၼ်ႇၵေႃႈ မႂ်းၵႂႃႇၵိၼ်ၵၢမ်ႇမႂ်းတူၺ်းလူး။ ၸၢမ်းလႆႈၵၢမ်ႇမႂ်း။ ဢူႈမႄႈမႂ်းမီးဝႃႈ။ မီးၶႃႈ ဢေႃႈ။ ၸိုဝ်ႈဢူႈၸိုဝ်ႈမႄႈသင်။ ၸိုဝ်ႈပျေႃႇၼၢႆးပျေႃႇၶႃႈ။ ႁဵတ်းႁိုဝ်မၼ်းပျေႃႇ။ မၵ်ႉမီးလီပဵၼ်ၼႃႇ လႆႈပျေႃႇဢႃႈ။ ဢေႃႈ မီးယၢင်ႇမဵဝ်းလႆႈပျေႃႇၶႃႈ။ မီးသင်ႁဵတ်းၼႆ ႁဵတ်းသင်ၼႆ ပျေႃႇ ၵေႃႈမႆႈၸႂ်ႁႃႉလူး။ တႃႇၼႃႈၵေႃႈ လိုမ်းလင်ႁႃႉ မီးသင်ၵႃႈႁိူၼ်းၵေႃႈ မီးသင် တေႃႇပိူၼ်ႈမိူဝ်းလၵ်ႉ ပိူၼ်ႈၸၢင်ႈလၵ်ႉသင် မီးသင် မီးႁႃႉ။ ဝူမ်ႈလႆႈႁႃ ၵႂၢၼ်ႇလႆႈမတ်ႉ ႁႂ်ႈဢမ်ႇလႆႈမႄး မႄး သူၼ်လႆႈသွမ်ႈ ၼႃႈဢမ်ႇလႆႈႁဵတ်း ၼႆႉပျေႃႇ ပျေႃႇၶႃႈ။ ဢိူဝ်ႈ ၼေႃႈ ၼႆႉၵေႃႈ သမ်ႉၸႂ်ႉၶွင်ၵဝ်ၼေႃႈ။ ၵူၼ်းပျေႃႇၼႃႈ ၵိၼ်ပျေႃႇၼႃႈပျေႃႇ ပေႃးလူဝ်ႇၵိၼ်လူး။ ဢေႃႈ ပေႃးလူဝ်ႇၵိၼ်ၼႆ သမ်ႉၵႂႃႇၵိၼ်ၸၢင်ႈမၼ်းၼေႃႈ။ ၵိၼ်ၸၢင်ႈမၼ်းၼၼ်ႉ တုၵ်ႉၶ။ တုၵ်ႉၶၶႃႈ လီၵေႃႈယွမ်း လီၵေႃႈယွမ်း ၶၼႃႇ မၢႆထိုင်ဝႃႈ ပိူၼ်ႈပေႃးယႃႉ ယႃႉ မီးၵေႃႈပေႃးၶႃႈၼႃႇ။ ၼၼ်ႉပဵၼ်ဢၼ်ၵျေႃႇတႄႉတႄႉၶႃႈဢေႃႈ။ ပေႃးဝႃႈ ပဵၼ်သူၼ်ႁဝ်း ပေႃးၼႆတႄႉ ပေႃးမၼ်းလီမႃး ၶွင်မႆႈၸႂ်ၶႃႈလူး၊ ပဵၼ်ၼႃးႁဝ်း ပေႃးမၼ်းလီမႃး မႆႈၸႂ်ၶႃႈၼႃႇ။ ၼႆႉၵေႃႈ ႁဵတ်းပၼ်ပိူၼ်ႈလႆႈလီ လီၵေႃႈပေႃးၶႃႈၼႃႇ။ မႆႈၸႂ်ၶႃႈလူး တၢင်းၼႃႈၼၼ်ႉ ပႆႇဝႃႈၶႃႈၼေႃႈ ၸဝ်ႈ တေႃႇမီးဝူဝ်းလႃႈ သဵဝ်ႈသီႁဝ်း မႂ်းၼႆႉ မၼ်းတုၵ်ႉၶယွၼ်ႉၼႃႇ မၼ်းပျေႃႇဢႃႈ ပေႃးမီးမၼ်းပျေႃႇဢႃႈ။ ၸႂ်ႈတႄႉ ၸဝ်ႈဢိူၺ်း ဢၼ်သူဝႃႈၼႆႉၵေႃႈ ၵူၺ်းၵႃႈ သူၵႂႃႇႁႃၵိၼ်ၵၢမ်ႇသူတူၺ်းလႃႈ။ ဢေႃႈ ပဵၼ်ၶႃႈ ပဵၼ်ၶႃႈ ၵႂႃႇမိူဝ်ႈၼႆႉၵမ်းလဵဝ် ဢီႈတၢင်ႇၼေႃႈ ဢမ်ႇတၼ်းဝၢင်းႁႅင်းၵေႃႈဝၢင်းႁႅင်း ဢမ်ႇတၼ်းထိင်ႉႁႅင်းၵေႃႈထိင်ႉႁႅင်းမႃး။ ၵမ်းၼႆႉ မႄႈမိူဝ်းတူၺ်း ဢဝ်မႄႈႁၢင်ႈၼႆႉ ၵႂႃႇသင်ၼႆႉ ၶႂ်ႈမႄႈယိင်း ယိင်းၼႆႉ ၶႂ်ႈမႄႈယိင်းမိူဝ်းတူၺ်းၼႆႉၵေႃႈ တေတူၺ်းၼႆႉ ႁႅင်းဢႃႈသူ ႁႅင်းၶူဝ်း သူတေလႃႇ ဢေႃႈ ႁဝ်းတေပၢႆႈလူးသူ ႁိုဝ် ယူႇလူၺ်ႈၵၼ် 3 လိူၼ်ၵေႃႈ သူတေပၢႆႈပႅတ်ႈႁဝ်းၼႆႉ ပၢႆႈပႅတ်ႈသူတေဢမ်ႇၸႂ်ႈ ပေႃးၽၵ်းၶႃႈမႄးတေႃႇ ၸႂ်ႉႁဝ်းပၢႆႈမိူဝ်ႈၼႆႉဝႃႈ ၼၢင်းဢိူၺ်း။ ၶွင်ၸီႇႁဝ်းၼႆႉ ၵၢမ်ႇၽၢၼ်ႇမႃး ႁိူင်းၽၢၼ်ႇတၢင်းၼႃႈပၼ်ႇဢဝ်ဝႃႈ ၸႂ်ႁဝ်းၵေႃႈတေၵႂႃႇၽၢၼ်ႇ။ ပေႃးဝႃႈၵၢမ်ႇႁဝ်းၽၢၼ်ႇမႃးၼႆ ႁဝ်းယင်းပႆမႃးႁႃသူၼႃႇ။ ပေႃးၵၢမ်ႇတီႈဢမ်ႇၽၢၼ်ႇမႃးၼႆၵေႃႈ ၸႂ်ၶႂ်ႈတႄႇၵေႃႈတႄႇ ၶႂ်ႈတင်ႈၵေႃႈတင်ႈ ၶႂ်ႈၼင်ႈၵေႃႈၼင်ႈ ၶႂ်ႈၼွၼ်းၵေႃႈၼွၼ်း မီးတီႈၸႂ်ၼွင်ႉႁဝ်းတီႈ ဢမ်ႇၸႂ်ႈႁိုဝ်။ ဢလူဝ်း လွင်ႈလႄႈ တၢင်းၽိတ်းဢမ်ႇမီး ၶႂ်ႈႁႂ်ႈတႅၵ်ႇၼႆ၊ တၢင်းတႅၵ်ႇဢမ်ႇမီး ၶႂ်ႈႁႂ်ႈတႅၵ်ႇၼႆ၊ တီႈလႂ်သမ်ႉမႃး တေၶၢမ်ႇတႅၵ်ႇၵၼ်ၼႆၶႃႈလႃႇ ပီႈဢိူၺ်း ပီႈဢိူၺ်း။ ဢမ်ႇၸႂ်ႈၵေႃႈ ၸႂ်ႈ ၵေႃႈပဵၼ်လုၵ်ႈၸဝ်ႈလုၵ်ႈၶုၼ်တႄႉတႄႉလူး။ သူတႄႉပဵၼ်လုၵ်ႈၸဝ်ႈလုၵ်ႈၶုၼ်လႄႈ ႁဝ်းလႆႈလုၵ်ႈမႃးၵိၼ် မႃးႁဵတ်းၵိၼ်ဢူႈလူၼ်ႈၵၢင်တၢင်း ႁႂ်ႈၼၢင်းႁဝ်းပီႈမၼ်းမိူၼ်ၵၼ်။ ႁဝ်းတေၵႂႃႇႁႃၵၢမ်ႇႁႂ်ႈၵႂႃႇၼႃႇ။ ပေႃးထၢင်ႇမၼ်းၼၼ်ႉတႄႉၵေႃႈ ၼွင်ႉၵေႃႈလႆႈၵႂႃႇၸွမ်းဢေႃႈ။ ၵႂႃႇၸွမ်းၵေႃႈ မႃးမွၵ်ႇၵူဝ်သူတႄႉ ဝႃႈၼႆ။ ၼၢင်းၵေႃႈၶုၼ်မႃး ႁိုဝ်ပေႃႈ ႁိုဝ်လႄႈႁေႃႈ ပီႈ ႁႃပီႈၵၢမ်ႇၽၢၼ်ႇတႄႉလႃႈ။ ဢၼ်ၼႆႉၵေႃႈ ၶႂ်ႈႁေႃႈၵေႃႈၵမ်ႇဝႃႈ ဢမ်ႇၶႂ်ႈႁေႃႈၵေႃႈၵမ်ႇဝႃႈ။ ဢမၢတ်ႈၶဝ်မႃးလၢတ်ႈၵေႃႈဝႃႈ ႁိုင်ၵႂႃႇႁႃၵၢမ်ႇမၼ်းတူၺ်းၼႆဝႃႈ။ ပေႃးထၢင်ႇၼၼ်ႉၵေႃႈ ၼၼ်ႉၼႆၵေႃႈ လုၵ်ႈယိင်းၵႂႃႇၸွမ်းၼႆဢေႃႈ။ ၶႂ်ႈၵႂႃႇၵေႃႈၵႂႃႇ ပေႃး ၼင်ႇထုၵ်ႇလုၵ်ႉသေၼႆလူး ၵၢမ်ႇယၢၼ်ၸၢင်ႈၶိုၼ်းမႃးမိူဝ်ႈတႄႉ။ ဢၼ်ၵေႃႈ ပေႃးၵၢမ်ႇမၼ်းၽၢၼ်ႇၼႆ မၼ်းပျေႃႇမူႇ မၼ်းၵႂႃႇတုၵ်ႉၶၸွမ်းတူၺ်းလႄႈ။ ပေႃးၵေႃႈ ၶႃႈလုၵ်ႉၵႂႃႇၸွမ်းမၼ်းၼႆ ပေႃး ၵႂႃႇၵေႃႈၵႂႃႇလႃႈ ဢမ်ႇၸႂ်ႈႁိုဝ်။ ယူႇၵပ်းၵၢၼ်ၽူဝ်ၵၢၼ်မေးဝႃႈၼႆတႄႉ ၵႅတ်ႇၵၼ်လႄႈ ႁဝ်းဢမ်ႇႁတ်းဝႃႈ။ မိူဝ်ႈဢဝ်ၵၼ်ၼႃႇ သုတ်းတီႈဝႃႈ လွၼ်ႉႁႂ်ႈၵႅၼ်ႇတူဝ်ၼၢင်းယဵၼ်ၼႆၵေႃႈ ၵေႃႈဢမ်ႇၸႂ်ႈႁိုဝ်လူး။ ၼၢင်းၵေႃႈဝႃႈဢွၵ်ႇမႃး ဢေႃႈ ၵႃႈလႆႈၵႂႃႇၸွမ်းသူဢႃႈပီႈဢိူၺ်း၊ ႁပ်ႉၵေႃႈၸႃႉတၢင်းၵိၼ်ႁဝ်းၼႆႉ ႁဝ်းတေၸေးလုၵ်ႈဢွၼ်ႇ သူႁႅင်းလူး သူႁပ်ႉတၢင်းၵိၼ်ၼႆႉ။ ပေႃးၼၼ်ၵေႃႈ လႆႈႁပ်ႉမၼ်းၼႆႉ ႁပ်ႉပွတ်းၵူၺ်း လူင်းၵွင်ၵူၺ်းၼေႃႈ။ ႁပ်ႉလူင်းၵႂႃႇ မီးတႄႉ ၸေးလုၵ်ႈဢွၼ်ႇ ပႃႉပႃႉ တႃႇတေလိုဝ်ႈလႄႈၵေႃႈ ဢမ်ႇလိုဝ်ႈ၊ တႃႇတေၼွၼ်း တႃႇတေထၢင်ႇလႄႈၵေႃႈ ဢမ်ႇထၢင်ႇ၊ ၶဝ်ႈထိုင်ၶဝ်ႈၵိူဝ်ႉ တီႈပႃႉပႃႉပႃႉ ဢလူဝ်း မၼ်းၵႂႃႇၵႆဝႃႈ ၵႂႃႇၵႆ ၶိုၼ်ႈၵမ်းႁူဝ်ၼမ်ႉမူတ်းလႄႈ ၵႂႃႇၽႅဝ် တီႈႁၢမ်းပၢင်ႇႁၢမ်းပဵင်း မီးဝႆႉၼေႃႈ။ မၼ်းဢဝ်ၵႂႃႇႁဵတ်းသုမ်ႉတွင်းၵူၺ်း ၼွၼ်းၵၼ်ၼၼ်ႉ။ ၶႃၽူဝ်မေးသၢမ်ၵေႃႉၼေႃႈ၊ လုၵ်ႈၸၢႆးဢၼ်ႁႄ လုၵ်ႈၸၢႆးၵေႃႈ တေလႆႈၶူပ်ႇၵေႃႈလူး လႆႈ 3 လိူၼ်ယဝ်ႉလူးၼေႃႈ။ မိူဝ်ႈၵႆႈလႆႈ 8 လိူၼ် ပဵၼ် 11 ယဝ်ႉလူး ထႅင်ႈလိူၼ်ၼႆႉယဝ်ႉၼေႃႈ။ ထႅင်ႈလိူၼ်လႆႈၶူပ်ႇၼေႃႈ။ လႄႈ လႆႈၵႂႃႇၼွၼ်းၼႂ်းသုမ်ႉတွင်းၵူၺ်းၼႃႇၼႃႇ။ ဢူဝ်း ၽိူဝ်ႇလိုၵ်ႉမႃး ၽီဢွၵ်ႇၸွၵ်းၶဝ်ႈမႃးဝႃႈ။ ၵမ်းၼႆႉ ၽီဢွၵ်ႇၸွၵ်းၶဝ်ႈမႃး တွႆႇသုမ်ႉဝႃႈ။ ပုပ်ႉ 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 ဢီႈသင်မီးၼႂ်းၼႆႉ။ ပိုၵ်း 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 ဢီႈသင်မီးၼႂ်းၼႆႉ။ မဵၼ်ၵူၼ်းလိပ်းၼႆဝႃႈ။ ပိုၵ်း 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 ဢီႈသင်မီးၼႂ်းၼႆႉ။ ၵမ်းၼႆႉ မၼ်းၸင်ႇလၢတ်ႈဝႃႈ မေးၼႆႉ မၼ်းၶၢတ်ႇဢဝ်ၼႃႇ ၵူၼႃႇ။ ဢူဝ်း ဢီႈသင်ဢႃႈ သူမဵဝ်းၼႆႉ မႃးတွႆႇသုမ်ႉတွႆႇသွင်ႇၼႆႉ ဢီႈသင်ဢႃႈ သူ ၽီဢွၵ်ႇၸွၵ်း ၽီဢွၵ်ႇၸွၵ်းၼႆ။ မၼ်းဢွၵ်ႇမႃးၸွၵ်းလႄႈ ၵေႃႈၵႂႃႇႁူဝ်ၼႆဝႃႈ။ ပုပ်ႉ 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 ဢီႈသင်မီးၼႂ်းၼႆႉ။ မၼ်းၵေႃႈ ၼႃႇၵေႃႈဝႃႈ ၼႃႇၵေႃႈဝႃႈၼၼ်ၼေႃႈ။ ဢူးသူၼႆဝႃႈ၊ ပဵၼ်ဢူးသူမီးၼႂ်းၼႆႉၼႆဝႃႈ။ ဢႃးလူဝ်း ၽီၼႆႉ ၸႂ်လမ်ၼႃႇဝႃႈ ပေႃးဝႃႈပဵၼ်ဢူးၶဝ်ၼႆႉ။ ဢႃးလူဝ်း ၼႆဝႃႈၼေႃႈ။ သူတေပဵၼ်ၵူၼ်းတႄႉတႄႉလႄႈ မႃးပဵၼ်ဢူးၶဝ်ဢီႈသင်ဢႃႈ ၼႆဝႃႈ။ ၸိူင်ႉၼႆၵေႃႈ ဝႃႈလီလူင်ၵႂႃႇၵူၼ်းမဵဝ်းၼႆႉ တေဝႃႈဝၢင်းၵၼ်ၵေႃႈ သမ်ႉၵူဝ်ဢမ်ႇၸႂ်ႈၵူၼ်းၼႆဝႃႈ။ ပေႃးမၼ်းတၢႆလႄႈ ၽီတေႃႇၽီၵၼ်ၼႆ မႃးၵူဝ်ဢိတ်းၼႆၼေႃႈ။ ၵေႃႈၵႂႃႇမိူဝ်းမွၵ်ႇၸဝ်ႈႁေႃၶမ်းႁဝ်း၊ ၸဝ်ႈႁေႃၶမ်းႁဝ်းၼႆႉ မီးၵွင်လုၵ်ႈၵွင်တၢႆ ၼႆဝႃႈ။ ၵေႃႈတေမိူဝ်းမွၵ်ႇၸဝ်ႈႁေႃၶမ်းၶဝ်။ ဢေႃႈ ၵူၼ်းယိူင်းဢၢၼ်းၵေႃႈဢမ်ႇႁူႉၶႃႈ၊ မႃးၼွၼ်းၼႂ်းသုမ်ႉတွင်ၵူၺ်ႈႁဝ်းၶႃႈ ၵႂႃႇတွႆႇတူၺ်းလႄႈဝႃႈ ပဵၼ်ဢူႈႁဝ်းဢႃႈ။ ၽိတ်းၸႂ်ၼႃႇ။ ၸဝ်ႈဢဝ်ၵွင်ၸဝ်ႈၵႂႃႇႁႆႈႁိူင်းတၢႆလူး၊ ပွင်ပဵၼ်ၽီမႃးႁဝ်းၵေႃႈ ထမ်းမၼ်းလီလီ ၼႆဝႃႈ။ ယွတ်ႈၽီႁေႃၶမ်းၶဝ် ဢၼ်ပဵၼ်ၸဝ်ႈႁေႃၶမ်းၶဝ် ၸႂ်ႈတႄႉၸႂ်ႈဢူဝ်း ၶဝ်ၸိူဝ်းၼႆႉ ၼႆဝႃႈ။ ၵွင်ႁူၺ်ႈၼၼ်ႉၼႆႉ ၵုတ်ႈၵၼ်သိမ်းမႃး တီႈမိူဝ်ႈပေႃးၸႅၼ်ႇၽြႃးၶႃႈ လႆႈပဵၼ် 60 ၵမ်ႇၽႃႇဢေႃႈ။ ပေႃးမၼ်းပဵၼ်ၸဝ်ႈၵွင်ဢၼ်ၼႆႉတႄႉ ၵႂႃႇႁႆႈႁႆႈၵေႃႈမၼ်းတၢႆ ႁႆႈႁႆႈၵေႃႈမၼ်းတၢႆ မႃၼႃႇမၼ်းလႆႈၶိုၼ်း ၼႆဝႃႈ။ ၵွင်ဢၼ်ၼၼ်ႉၼႆႉ ပေႃးပဵၼ်ၵွင်ၸဝ်ႈပိူၼ်ႈတႄႉ ႁႆႈႁႆႈၵေႃႈမၼ်းတၢႆ ၼႆဝႃႈ။ ၵဝ်ပႃးၵႂႃႇႁႆႈတူၺ်းဝႃႈ ၵမ်းၼႆႉ မၼ်းဝႃႈမီးဝႃႈ ယင်း ဢၢႆႈၵမ်ႇၽႃႇၼႆႉၼႃႇ သူၼွၼ်းပႂ်ႉၼႂ်းသုမ်ႉၼႃႇ ၼႆဝႃႈ။ ၶဝ်တေၵႂႃႇၼွၼ်းၼွၵ်ႈသုမ်ႉ ၼႆဝႃႈ။ ပေႃးၼွၼ်းၼႂ်းသုမ်ႉၼႆႉ မၼ်းၸႅပ်းၼႃႇ မၼ်းႁၢင်ႈၸဵမ် ၼႆဝႃႈ။ မၼ်းဢွၵ်ႇမႃးၼွၼ်းၼွၵ်ႈသုမ်ႉဢဝ်မႆႈ မႃးၵၢတ်ႇ ဢဝ်ၽိူဝ်မႆႉၼႂ်းၵူမ်တူဝ် ၼႆဝႃႈ။ ၼွၼ်း ၵမ်းၽီပႃႈၵွင်မႃးယဝ်ႉလူး ယၢပ်ႇ ယၢပ်ႇ ယၢပ်ႇဢွၵ်ႇမႃး ယိမ်ႁိုဝ် မၼ်းတေၶဝ်ႈႁူၼေႃႈ။ မၼ်းဢဝ်ထၢင်ႇပဵၼ်ၵွင်ယိမ်ယုၵ်ႉဢႃႈ။ မႃးလွၼ်ႉၼင်ႈၵႂႃႇတီႈၵူႈၵူႈၵူၼ်း ႁိူဝ်ႉ ဢၼ်ၼႆႉ မၼ်းဢဝ်ဝႅၼ်ဝႃႈၵမ်းလဵဝ် ႁိူဝ်ႉ ၼႆဝႃႈၼေႃႈ မဵဝ်းယၢင်ႇၼႆ ၼႆဝႃႈ။ ယိမ်မႃးတိၵ်ႉၶၢၼ်ႇၼႂ်းၸႂ်ဝႃႈ ၵေႃႈတေႁႆႈဢဝ်ၵူၼ်းၵေႃႉၼႆႉတၢႆ မႃးလွၼ်ႉႁႆႈလႄႈၵေႃႈ တိုဝ်ႉႁၢင်ႈမၼ်း ယွၵ်ႇၵၼ်ၽီၵေႃႈလႆႈ ၽီၵေႃႈ လဵၼ်ႈၼွတ်ႈထၢၼ်ႈၶိင်ႇၶိင်ႇၼေႃႈ။ ဢေႃႈ တွင်းပၢၼ်ႇၸဝ်ႈဢႃႈ တွင်းပၢၼ်ႇၸဝ်ႈဢႃႈ ၼႆဝႃႈ။ ၼႆဝႃႈ ႁဵတ်းမႃးၼင်ႈၼႂ်းၵဝ်လႃႈ ၼႆဝႃႈ။ ၵဝ်ထၢင်ႇပဵၼ်ၵွင်ယိမ်ယုၵ်ႉ ၼႆဝႃႈ။ ၵဝ်ထၢင်ႇပဵၼ်ၵွင်ယိမ်ယုၵ်ႉ ၼႆဝႃႈ။ ၵွင်ယိမ်ယုၵ်ႉ ယုၵ်ႉယၢင်ႇၼႆမႃးလႄႈၼႆ။ မႂ်းတေမီးယၢင်ႇမႃးပၼ်ၵဝ် ပေႃးမႂ်းမီးယၢင်ႇမႃးပၼ်ၵဝ် တေႁႅမ်မႂ်းပႅတ်ႈလႄႈ ၵဝ်တေမႂ်းတၢႆ ၼႆဝႃႈ။ ယိမ်ၽီၸႂ်ၼႃႇဝႃႈ ဢလူဝ်း ၼႆဝႃႈ။ သုတ်းတီႈတၢႆဢဝ်မႃးပဵၼ်ၽီလူး ၼႆဝႃႈ။ ပေႃးၽီတၢႆ တေပဵၼ်ထႅင်ႈထႅင်ႈၵွၼ်ႇ ၼႆဝႃႈ။ ယႃႇပေဢဝ်တၢႆၵမ်းလဵဝ် ၸဝ်ႈ ၼႆဝႃႈ။ ၽီတၢႆ တေပဵၼ်ထႅင်ႈထႅင်ႈၵွၼ်ႇ သုတ်းတီႈၶႃႈတၢႆဢဝ်မႃးပဵၼ်ၽီၵႄႈ ၼႆဝႃႈ။ မႂ်းမီးယၢင်ႇ ၶႃႈယၢင်ႇမီးယၢင်ႇ ၶႃႈမီးၵွင်ႁူၺ်ႇၼႆႉၵေႃႈ ၵွင်ႁူၺ်ႇၼႆႉ လႆႈၵွင်ၽူႈဢၵျၢၼ်ႇၽြႃးၶႃႈ။ ပေႃးဝႃႈမၼ်းပဵၼ်ၶူဝ်းၶွင်ၸဝ်ႈၵဝ်ႇၵဝ်ႇ မိူဝ်ႈၵူႈပွၵ်ႈၵူႈၽဝ်ႇ ၸဝ်ႈလႆႈႁဵတ်းလႆႈသၢင်ႈဝႆႉ လႆႈလူႇလႆႈတၢၼ်းဝႆႉၵေႃႈ ဢဝ်တူၺ်းလႄႈ ၼႆဝႃႈ။ ပေႃးၼၼ်ၵေႃႈ ဢဝ်ၼႆႉဢၢပ်ႈပၼ်ၸဝ်ႈဝႆႉ ၼႆဝႃႈ။ ဢဝ်မႃး ၼႆဝႃႈ။ လႄႈ လႆႈၶိုၼ်းဢဝ်ၵွင်မၼ်းၼေႃႈ။ လႆႈၶိုၼ်းဢဝ်ၼေႃႈ ၵွင်ဢၼ်မၼ်းၼၼ်ႉ တီႈၵေႃႈ ၵေႃႈႁႆႈၼေႃႈ။ ၸိၵ်ႉထၢၼ်ႇၼႂ်းၸႂ်လႄႈႁႆႈ ၼႆဝႃႈ။ ၵဝ်ၸိၵ်ႉထၢၼ်ႇႁႂ်ႈၸဝ်ႈတၢႆ ၸဝ်ႈဢမ်ႇတၢႆ လူၵ်ႈၶဵၼ်းၶွင်ၸဝ်ႈတႄႉယဝ်ႉ မိူဝ်ႈၽုၵ်ႈႁႆႈတူၺ်းလႄႈ။ မႅင်ႇၵဝ်ၼႆႉၼေႃႈ မႅင်ႇၸဝ်ႈၶႃႈမိူဝ်းၼႃႈၼႆလႄႈ ၽီၵေႃႈသွင်ႇၶိုၼ်ႈမႃးယဝ်ႉ မႃးယူႇ မိူဝ်ႈလႅင်းမႃးၵေႃႈ မၼ်းဝႃႈ မႄႈၼၢင်းဢိူၺ်း ၼၢင်းပီႈ ႁဝ်းတေႁဵတ်းဝဵၼ်းၵၼ်ၼႆဢႃႈ ၼၢင်းပီႈ ႁဝ်းတေႁႆႈၵွင်ႁဝ်းၼႆႉၼႆၼႃႇ။ လႄႈ မၼ်းဢဝ်မႃးႁႆႈၵွင်မၼ်းၼႃႇၼေႃႈ။ မၼ်းဢဝ်ပၢင်ႇတဵင်ႈတဵင်ႈ တဵင်ႈတဵင်ႈတဵင်ႈ ၼႆဝႃႈ။ တဵင်ႈတဵင်ႈတဵင်ႈ မႆႉဢိူဝ်ႈ ပၢင်ႇတဵင်ႈတဵင်ႈ တဵင်ႈတဵင်ႈတဵင်ႈ မႆႉဢိူဝ်ႈ ပၢင်ႇတဵင်ႈတဵင်ႈ တဵင်ႈတဵင်ႈတဵင်ႈ တဵင်ႈတဵင်ႈ ပၢင်ႇတဵင်ႈတဵင်ႈ တဵင်ႈတဵင်ႈ ၼႆဝႃႈ။ မႆႉလႆႈပၢင်ႇမူတ်း မႆႉလႆႈပၢင်ႇတဵင်ႈ ပွႆးၵၼ်ၼႃႇ ၽႂ်ပေႃးပၢင်ႇမူတ်းဢႃႈ သမ်ႉမႃးႁဵတ်းႁေႃ ႁႆႈႁေႃၽုတ်းဢွၵ်ႇမႃးၵမ်းလဵဝ်။ ပေႃးႁႆႈႁေႃၽုတ်းဢွၵ်ႇမႃးၵမ်းလဵဝ်ၵေႃႈ လႆႈယူႇၼိူဝ်ႁေႃၵမ်းလဵဝ်။ သမ်ႉမႃးႁႆႈဢဝ်လုၵ်ႈသိုၵ်း မွၵ်ႈမီး 3 လၢၼ်ႉၵႃႈ။ ၼႆႉပဵၼ်ၵုသူဝ်ႇၽၢၼ်ႇၼႃႇ ၵၢမ်ႇၽၢၼ်ႇ ၵုသူဝ်ႇၽၢၼ်ႇ။ သင်ဝႃႈမၼ်းလႆႈလူႇၵွင်ႁူၺ်ႇၼႆ ႁူႉၸၵ်းၵွၼ်ႇ မၼ်းတေမႃးၸၢင်ႈႁၢင်ႈၼႆ မၼ်းလႆႈၸၢင်ႈႁၢင်ႈၼႆလႃႈ။ မၼ်းမီးၸေႇတၼႃႇၼႃႇ ပုတ်းပုတ်းပုတ်း ၸေႇတၼႃႇၼႃႇ ၸူမ်းၼႃႇ သိူဝ်းၼႃႇ ပႄႉၸႂ်ၼႃႇ လႆႈလူႇၵွင်ႁူၺ်ႇၼႆလႄႈ လႆႈမႃးလႆႈၶိုၼ်းဢႃႈ လုၵ်ႈသိုၵ်း 3 လၢၼ်ႉ။ ၵမ်းၼႆႉ မၼ်းမႃး ၵဝ်တေၶႃၸႂ်ၶဝ်ႈမိူင်းပႃႇရႃႇၼသီႇ ၼႆဝႃႈ။ ၵဝ်တေၶႃၸႂ်ၶဝ်ႈမိူင်းပႃႇရႃႇၼသီႇ။ ၵမ်းၼႆႉ ၵၢမ်ႇၵဝ်ၼႆႉ ၽၢၼ်ႇဢဝ် ၵမ်းၼႆႉ ၵဝ်တေၶႃၸႂ်ၶဝ် ၼႆဝႃႈ။ မၼ်းတေၶႃၸႂ်ၶဝ်ႈမိူင်းပႃႇရႃႇၼသီႇ လႆႈတေႁိုဝ်ၼႆၼႆႉ မႃးႁႆႈဢဝ်ဝူဝ်းၵႂၢႆးၼမ်ၼမ် ဝူဝ်းၵႂၢႆးၸၢင်ႉမႃႉ သီႇမဵဝ်းၼႆႉၵေႃႈ သမ်ႉမူ သီႇမဵဝ်းႁႃႈမဵဝ်းပႃးမူ။ ၵမ်းၼႆႉ ၶဝ်သမ်ႉမဵဝ်းလူင်းၼမ်ႉလူး ၵိၼ်ၼမ်ႉတဝ်ႈၼမ်ႉ ၵိၼ်ၼမ်ႉတဝ်ႈၼမ်ႉ ၼမ်ႉၼႆႉၶူဝ် ၶူဝ် ဢဝ်ဝႆႉ ၵေႃႈတႄႉၼႆႉ ဝူဝ်းၵႂၢႆးၵေႃႈ ဢၼ်ၶႅၼ်မၼ်းၼႃႇ ၵႂၢႆးဢၼ်ၶႅၼ် မႃႉဢၼ်ၶႅၼ် ၸၢင်ႉဢၼ်ၶႅၼ် မူဢၼ်ၼၼ်ႉၼႃႇ တူဝ်ယူႇၼၼ်ႉၼမ်ၼမ်ၼမ် ဝူဝ်းၵေႃႈ ပေႃးၵိၼ်ၼႆႉ မႃးယဵဝ်ႈၼိူဝ်လွႆၶိုၼ်းလႆႈတူၺ်းၼမ်ႉ ၵႂၢႆးၵေႃႈဢိုပ်ႇၼႂ်းၼမ်ႉ ၸၢင်ႉၵေႃႈလဵၼ်ႈၼမ်ႉ ထုၵ်ႇထုၵ်ႇထူထူ တဵမ်မူတဵမ်ဝူဝ်းတဵမ်ၵႂၢႆး ပႆႇႁိုဝ်ပႆႇၶၢႆ ပေႃးလဵဝ်ၶွင်ဝႆႉ ၼမ်ႉၼႆႉၵူတ်ႇဢဝ်မႃးတင်းၶိုၼ်းၼႃႇ မွင်တၼ်းပီဢႃႈ တႃႇပီၼႆႉ ၼမ်ႉၼႆႉယင်းၸွင်ႇႁွင်ႉ လႆႈၵိၼ်ၼမ်ႉလီၵေႃႈ ယင်းၼႆႉ ၼႆဝႃႈ တၢင်းႁူဝ်ၼမ်ႉၼႆႉ ၼမ်ႉလၼ်ႇၵိုတ်း လူဝ်ႇၵွႆ